ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 21 8 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈ ၼႆႉၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ၶၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ လွင်ႈတၢင်းဢၼ်တီႈၶႃႈလႆႈတၢင်ႇလူင်းၵႂႃႇဝႃႈ ၵူၼ်းၽၵ်းၵွင်ႈပွတ်း ဢၼ်ၵႂႃႇဝႆႈၸဝ်ႈသြႃႇ ၵႂႃႇၵၼ်ႇတေႃးၸဝ်ႈသြႃႇ ဢဝ်ၵွင်ႈပွတ်းၽၵ်းသႂ်ႇတီႈဢႅဝ် သမ်ႉၼုင်ႈၶူဝ်းၶၢဝ်ဝႆႉၼၼ်ႉ ပဵၼ်ၽႂ်ၼႆၶႃႈၼေႃႈ။ ဢၼ်ၼႆႉတႄႉ ၶႃႈႁဝ်းဢမ်ႇလႆႈတူၺ်းၼႃႈမၼ်းၶႃႈ ပဵၼ်ၽႂ်ၵေႃႈယဝ်ႉၶႃႈၼႃႇ။ ၵူၺ်းၵႃႈ ယႃႇမႅၼ်ႈႁၼ်ၶႃႈၸဝ်ႈၶဝ် ၶႃႈႁဝ်းၵႆႉႁၼ်ၵမ်ႈပႃႈၼမ်တႄႉ ဢၼ်ဢဝ်ၵွင်ႈပွတ်းပျႃးၼႄၼႆႉတႄႉ ယူႇဢမ်ႇႁိုင်သေၵေႃႉၶႃႈၼႃႇ ယူႇဢမ်ႇႁိုင်သေၵေႃႉၶႃႈ။ ၵူၺ်းၵႃႈ ၵေႃႉတၢင်းလင်ၼၼ်ႉတႄႉ ပဵၼ်ၸဝ်ႈသူႉလူမ်းလူင်ႁဝ်းၶႃႈႁူႉ။ ၵွပ်ႈပိူဝ်ႈၼၼ်လႄႈ ၸဝ်ႈသႂ်ႇမႅၼ်ႈတႃလမ် သႂ်ႇဝႅၼ်ႈတႃလမ်ၼႆႉ ၶႃႈႁဝ်းတေဢမ်ႇပေႃးတွင်းၸဝ်ႈလီၵေႃႈ ဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ဢၼ်ပိူၼ်ႈယိုဝ်းတၢႆပႅတ်ႈလုၵ်ႈၼွင်ႉၸဝ်ႈၶဝ်ၶႃႈလူး ဢၼ်ပိူၼ်ႈပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼၼ်ႉလူး ၼႂ်းဝၼ်းမိူဝ်ႈၼႆႉ ဢၼ်တီႈတေဢဝ်မိူင်းတႆးပွတ်းႁွင်ႇ မႃးထိုင်ပွတ်းၸၢၼ်းၼႆႉ သူၸဝ်ႈဝူၼ်ႉဝႃႈ ပဵၼ်တီႈဢၼ်သူၸဝ်ႈဢုပ်ႉပိူင်ႇ ပဵၼ်တီႈဢၼ်သူၸဝ်ႈၵတ်ႉၶႅၼ်ႇတိုၵ်း မိူၼ်ၸိူင်ႉၼင်ႇ ၸုမ်းသိုၵ်းၵူၼ်းမိူင်း ဢၼ်သူၸဝ်ႈႁွင်ႉၵႂႃႇ မိူၼ်ၸိူင်ႉၼင်ႇ ပွတ်းၼမ်ႉတူႈ တၢင်းမိူင်းယဵၼ်ၸိူဝ်းၼႆႉ သူၸဝ်ႈႁွင်ႉၵႂႃႇလႂ်ၶႃႈ။ ႁွင်ႉဢဝ်ၵႂႃႇဝၢၼ်ႈပေႃးယဵၼ်ၼႆႉ ႁွင်ႉဢဝ်ၶဝ်ၸဝ်ႈၵႂႃႇတၢင်းလႂ် ဝႃႈပဵၼ်သိုၵ်းၵူၼ်းမိူင်းၼႆ ဢမ်ႇၸႂ်ႈၶႃႈၸဝ်ႈၶဝ်။ ႁမ်ႉဢဝ်ၵႂႃႇတၢင်းလႂ်ၶႃႈ ႁွင်ႉၶီႇၵႃးဢဝ်ၵႂႃႇတၢင်းလႂ် ဢမ်ႇပွင်ႇဢမ်ႇလၢတ်ႈပၼ် လုၵ်ႈလၢင်းၼၢင်းမေးၶဝ် ၸႃႉၵႂႃႇၸိူဝ်းၼႆႉ တေႁဵတ်းပိူင်လႂ် တေတမ်းဝၢင်းပိူင်လႂ် တေၸွၵ်းလွၵ်းလႂ်ၼႆ ပေႃးပဵၼ်ၵူၼ်းၼႂ်းတပ်ႉသိုၵ်းလႄႈ ၵူၼ်းၼႂ်းမုင်ႉႁေႃႁိူၼ်းၼၼ်ႉ လီလႆႈႁူႉယူႇယဝ်ႉ ၸဝ်ႈၶဝ်ဝႃႈ။ ပေႃးဝႃႈပွတ်းတၢင်းႁွင်ႇၼႆႉ တေဝႃႈၵူဝ်ၶူဝ်းလၢႆးႁူႉၵေႃႈ ၶူဝ်းလၢႆးဢမ်ႇလႆႈယူႇၶႃႈ ပွတ်းႁွင်ႇ ပေႃးၶႃႈဝႃႈၼႆ ၸဝ်ႈၶႃႈယႃႇၽိတ်းၸႂ်ၶႃႈၼႃႇ။ ၵွပ်ႈပိူဝ်ႈသင်လႄႈ ပွတ်းၼႆႉ ပဵၼ်ၼႃႈတီႈၸဝ်ႈၶဝ်ဢုပ်ႉပိူင်ႇ ၵုမ်းၵမ်လုမ်းလုမ်းယဝ်ႉ။ ၵူၺ်းၵႃႈ သိုၵ်းၵူၼ်းမိူင်း ဢၼ်သူၸဝ်ႈႁွင်ႉၵႂႃႇၼၼ်ႉၼႃႇ ႁွင်ႉၵႂႃႇတၢင်းလႂ် ၵႂႃႇၶိုၼ်ႈတႅင်ႇတၢၼ်းႁႃႉ ဢမ်ႇၼၼ် ႁွင်ႉမႃးတီႈဝၢၼ်ႈႁႆးႁႃႉ ဢမ်ႇၼၼ် ႁွင်ႉမႃးဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉ မိူၼ်ၸိူင်ႉပွတ်းသီႇပေႃႉၸိူဝ်းၼႆႉႁႃႉ ပွတ်းၵျွၵ်ႉမႄးၸိူဝ်းၼႆႉႁႃႉၼႆ ႁႂ်ႈလုၵ်ႈလၢင်းၼၢင်းမေးၶဝ်လႆႈႁူႉ ယႃႇႁႂ်ႈလုၵ်ႈလၢင်းၼၢင်းမေးၶဝ်လႆႈမႆႈၸႂ်ၶႃႈ။ တီႈတႄႉတႄႉၼႆႉ ပေႃးဝႃႈသိုၵ်းၵူၼ်းမိူင်းၼႆႉၼႆႉ သိုၵ်းၵူၼ်းမိူင်းၼႆႉ မၼ်းတေပႂ်ႉၼႂ်းဝၢၼ်ႈၼၼ်ႉၵူၺ်းၶႃႈ ၸဝ်ႈၶဝ်။ ၵူၺ်းၵႃႈ ၸဝ်ႈၶဝ်သမ်ႉမႃးႁွင်ႉၵႂႃႇတင်းမူတ်းတင်းသဵင်ႈ ႁွင်ႉၵႂႃႇတင်းမူတ်းတင်းသဵင်ႈ။ ဢၼ်ၼႆႉ ၶႃႈဢမ်ႇပွင်ႇၸႂ်ဝႃႈ သူၸဝ်ႈတေၵႂႃႇတိုၵ်းၽႂ် ယဝ်ႉတေယၢႆႉဢွၵ်ႇၼႂ်းၼႃႈတီႈၸိူဝ်းၼၼ်ႉ ႁဵတ်းသင်။ ဝႃႈလႃႈၵေႃႈ မီးၶေႃႈၸီႉသင်ႇ ၽၢႆႇၼိူဝ် ၽၢႆႇၸုမ်းသိုၵ်းဝႃႉ UWSA ၶဝ် ဢၼ်ထႅမ်ႁႅင်းသိုၵ်းလူင်းမႃး ၽၢႆႇတူၵ်းၶူင်းလႄႈ မႃးၵိုတ်းဝႆႉတီႈမိူင်းၵိုင်ၼႆႉ တေထွႆၶိုၼ်းတၢင်းပွတ်းႁွင်ႇၽွင်ႈၶႃႈ ၸဝ်ႈၶဝ်။ ဢၼ်ၼႆႉၶႃႈ သူၸဝ်ႈဝူၼ်ႉဝႆႉလီလီၶႃႈ။ ယႃႇပေဝႃႈ ၵဝ်ၶႃႈၸၢႆးဝၼ်းၼႆႉ မေႃထတ်းၼႃႇ မေႃၵျႃႉၼႃႇ ၵတ်ႉၶႅၼ်ႇၼႃႇ ၸိူင်ႉၼၼ်ၸိူင်ႉၼႆ ယႃႇပေဝႃႈၶႃႈ။ ၵွပ်ႈပိူဝ်ႈသင်လႄႈ ၵဝ်ၶႃႈႁူႉ ၵဝ်ၶႃႈၵေႃႈ တေဢမ်ႇလၢတ်ႈသူၸဝ်ႈ။ ၵွပ်ႈပိူဝ်ႈ သၢႆၶၢဝ်ႇဢၼ်ဝႃႈၼႆႉ ၵူၼ်းသူင်ႇၶၢဝ်ႇၼႆႉ ပဵၼ်ၵူၼ်းဢၼ်လမ်ႇလွင်ႈႁေ ဢၼ်လမ်ႇလွင်ႈ ဢၼ်ဝႆႉၼမ်ႉၼၵ်းၵႃႈၶၼ်ယႂ်ႇႁေ ၵူၼ်းလၢတ်ႈၶၢဝ်ႇထႅင်ႈၶၢဝ်ႇ ၶၢဝ်ႇတေလၢတ်ႈၼႄသူၸဝ်ႈ။ ဢသၢၵ်ႈလႄႈသၢႆၸႂ် တၢင်းဝူၼ်ႉတၢင်းၸဵၼ်းၸႃးၶဝ် လႅတ်းသႅဝ်းသေ ၵူၼ်းဢၼ်ၼင်ႈႁေလၢတ်ႈၶၢဝ်ႇၶႃႈ။ ၵူၼ်းသူင်ႇၶၢဝ်ႇ ၵူၼ်းဢဝ်ၶၢဝ်ႇၼႆႉ တွင်းသူၸဝ်ႈႁူႉ။ ၵူၺ်းၵႃႈ ဢၼ်သူၸဝ်ႈဝူၼ်ႉဝႃႈ ၵူၼ်းမိူင်းဢမ်ႇႁူႉလေႃႇ ႁဝ်းႁဵတ်းၸိူင်ႉၼႆ ၸိူင်ႉၼႆ ၸိူင်ႉၼႆၼႆႉ ပၢႆးဝူၼ်ႉသူၸဝ်ႈၵူၺ်းၶႃႈဢေႃႈ ဢၼ်ပိူၼ်ႈဢမ်ႇႁူႉ။ ၵူၺ်းၵႃႈ ဢၼ်သူၸဝ်ႈႁဵတ်းၼၼ်ႉ ပိူၼ်ႈႁူႉၸွမ်းၵူႈလွင်ႈၶႃႈ။ ဢၼ်ႁူႉၸွမ်းၵူႈလွင်ႈၼၼ်ႉ တေဢဝ်လူင်းမႃးပွတ်းလႂ်ၶႃႈ၊ တေဢဝ်မႃးပွတ်းၸၢၼ်းထႅင်ႈၼႆ ဢမ်ႇၼၼ် ၵႂႃႇပႂ်ႉဢဝ်ႁူမ်ႇလူမ်ႈ ၸုမ်းသိုၵ်းဝႃႉ ဢၼ်တိုၵ်ႉတေထွႆလူင်းမႃး ဢၼ်တေမႃးမိူင်းၵိုင် တေလူင်းမႃးပွတ်းၸၢၼ်းၼႆႉထႅင်ႈၶႃႈႁႃႉၼႆ ဢၼ်ၼႆႉၶႃႈၼႃႇ။ ပေႃးဝႃႈၵဝ်ၶႃႈလၢတ်ႈၵႂႃႇၸိူင်ႉၼႆ ယႃႇၽိတ်းၸႂ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တႆးႁဝ်းၶႃႈ ဢမ်ႇၽွမ်ႉၵၼ်လႆႈ ဢမ်ႇၸႂ်ႈယွၼ်ႉၵူၼ်းမိူင်း ဢမ်ႇၸႂ်ႈယွၼ်ႉၵူၼ်းဢွၵ်ႇၶၢဝ်ႇ ပဵၼ်ယွၼ်ႉၵူၼ်းလူင်ၽူႈဢွၼ်ႁူဝ်တပ်ႉသိုၵ်းၵမ်ၵွင်ႈသေ ဢမ်ႇႁူႉၵႃႈၶၼ်လုၵ်ႈၼွင်ႉတပႄး ဢမ်ႇႁူႉၵႃႈၶၼ်ၵူၼ်းမိူင်းၶဝ်ၼႃႇ။ ၵမ်းၼႆႉ ပေႃးၵဝ်ၶႃႈလၢတ်ႈဝႃႈ မိူင်းၼႆႉ ၸွတ်ႇပွတ်းၼႆႉ ပွတ်းၼႆႉ ပဵၼ်ၸိူင်ႉၼႆ မႂ်းႁဵတ်းမႂ်းႁူႉလႃႇ။ မၼ်းယူႇၼႂ်းႁူဝ်ၼႆႉၶႃႈ၊ ၼႂ်းႁူဝ်ၼႆႉ မၼ်းမီးၶီႈၶႃႈ၊ မၼ်းမီးဢွၵ်းဢေႃၶႃႈဢေႃႈ။ ၸဝ်ႈၶဝ်ဝူၼ်ႉတူၺ်းလီလီၶႃႈၼႃႇ။ ဢွၵ်းဢေႃၵူၼ်းႁဝ်းၼႆႉ မၼ်းၼမ်လႄႈၵႄႇ မၼ်းမီးၵူႈၵေႃႉၶႃႈ။ ၵူၺ်းၵႃႈ ဢွၵ်းဢေႃသူၸဝ်ႈၶႃႈလူး မီးယူႇၶႃႈႁႃႉ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈၶႂ်ႈလႆႈလွင်ႈၽွမ်ႉႁူမ်ႈ ပိူၼ်ႈတေၸႅၵ်ႇ PLD ၼၼ်ႉတီႈၼႆႈ မိူင်းတႆးၼႆႉ တႃသူၸဝ်ႈတႄႉ မိုၼ်းႁၼ်ယူႇ၊ ၵူၺ်းၵႃႈ ဢမ်ႇႁတ်းတၵ်ႉသဵင်တေႃႇပိူၼ်ႈၶႃႈ ပေႃးပဵၼ်ပိူၼ်ႈၼႃႇ။ ၵဝ်ၶႃႈၸင်းသေပိူၼ်ႈၶႃႈ။ ၵူၼ်းပျႃးၵွင်ႈပွတ်း ၵူၼ်းၶျူဝ်းတွင်ႈပွတ်းၼႆႉ မိူၼ်ၸိူင်ႉဢၢႆႈလွႆၶွၼ်ႇၵေႃႈ ႁၼ်ယူႇၶႃႈၼႃႇ။ မိူဝ်ႈၵႃႈပူၼ်ႉမႃး ပိူၼ်ႈၸိူင်ႉႁိုဝ်လႃႇ၊ ၵမ်းလိုၼ်းသုတ်းမႃး ၸိူင်ႉႁိုဝ်ႁႃႉ၊ ၸိုဝ်ႈမၼ်းလႆႈႁၢႆၵႂႃႇ လႆႈၵိုတ်းလိုဝ်ႈႁိူဝ်ႉလိုဝ်ႈၸႂ်မၼ်းႁေ ၵဝ်ၶႃႈဢမ်ႇၶႂ်ႈၵႂႃႇၶူၼ်ႉၶိုၼ်း လွင်ႈတၢင်းလင်တႄႉ ၵူၺ်းၵႃႈ ဢၼ်ၼႆႉ တေႃႈလဵဝ်ၵႂႃႇတၢင်းၼႃႈ ယႃႇႁႂ်ႈလႆႈႁၼ်ၸိူင်ႉၼၼ်။ ၵွင်ႈၼႆႉ ပိူၼ်ႈမီးဝႆႉၵႅတ်ႇၶႄတူဝ်လႄႈ ပိူၼ်ႈမီးဝႆႉၵႅတ်ႇၶႄဝၢၼ်ႈမိူင်းၶႃႈ။ ဢမ်ႇၸႂ်ႈဢဝ်မီးၵွင်ႈယဝ်ႉ ဢဝ်မႃးၽၵ်းပျႃးၼႄၵူၼ်းမိူင်းၼႃႇ။ ဢၼ်ဢဝ်ဢွၵ်ႇမႃးၽၵ်းပျႃးၼႄၵူၼ်းမိူင်း ဢဝ်ၵွင်ႈပွတ်းမႃးၼဵပ်းဢႅဝ်ၼႄၵူၼ်းမိူင်းၼၼ်ႉ ပွင်ႇဝႃႈ ၵူၼ်းမိူင်းၵေႃႉလႂ်သၢၼ်ၶတ်းမၼ်း ၽွမ်ႉတႃႇတေယိုဝ်းတၢႆပႅတ်ႈၵူၼ်းမိူင်းၵမ်းသိုဝ်ႈ။ သင်ႇၶႃႇပႃးလႂ် ဢွၵ်ႇလိၵ်ႈသၢၼ်ၶတ်းႁိုဝ် မၼ်းဢမ်ႇပေႃးၸႂ် ၽွမ်ႉတႃႇတေယိုဝ်းပႅတ်ႈ ၸဝ်ႈသင်ႇၶႃႇပႃးၼၼ်ႉၵမ်းသိုဝ်ႈ။ တီႈပွင်ႇမၼ်းၵႂႃႇၸိူင်ႉၼၼ်ၶႃႈ။ ၵူၺ်းၵႃႈ ဢၼ်တီႈၶႃႈႁဝ်းဢမ်ႇပွင်ႇၸႂ်ၼႆႉ ၽႅၼ်ၵၢၼ်လွၵ်းလၢႆးတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးၶႃႈၼႆႉ ဢၼ်ၵူၼ်းသိုၵ်းၵဝ်ႇၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်ပၢႆႈမႃးယူႇဝႆႉတီႈၵဵင်းမႂ်ႇၼၼ်ႉ လၢတ်ႈၼႄၶႃႈဝႃႈၸိူင်ႉႁိုဝ်လႃႇ။ ၸႂ်ႈဝႃႈၼေႃႈ ပေႃးသူၸဝ်ႈၶႂ်ႈႁူႉတီႈပွင်ႇမၼ်းတႄႉတႄႉ သိုၵ်းဝႃႉလႄႈ သိုၵ်း SSPP ၶူဝ်းၶဵဝ်ၼႆႉ တိုၼ်းဢမ်ႇတိုၵ်း တိုၼ်းဢမ်ႇယိုဝ်းၵၼ်လႆႈ။ သင်ဝႃႈသိုၵ်း SSPP ၶူဝ်းၶဵဝ်ၼႆႉ ႁႅင်းဢူၼ်ႈဢွၼ်ႇၵႂႃႇၵေႃႈ တိုၼ်းတေလႆႈပဵၼ်ပျီႇသူႉၸိတ်ႉ မိူၼ်ၸိူင်ႉၼင်ႇ ၸုမ်းပျီႇသူႉၸိတ်ႉ ဢၼ်ယူႇၸွမ်းမၢၼ်ႈႁေ ၸုမ်းပျီႇသူႉၸိတ်ႉ တေလႆႈဢဝ်ႁူမ်ႇလူမ်ႈပၼ်ဝႃႉၵႃႈၼၼ်ႉၵေႃႈယဝ်ႉ ၸုမ်းသိုၵ်းၶူဝ်းၶဵဝ်ၼႆႉ တႃႇဝႃႈတေမႃးႁူမ်ႈၸုမ်းသိုၵ်းၶူဝ်းလၢႆး ဢၼ်ၽူႈဢွၼ်ႁူဝ်ၵူၼ်းလူင် ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆး တေမႃးႁူမ်ႈၵၼ် တင်း RCSS ႁိုဝ် တင်းသိုၵ်းၶူဝ်းလၢႆးလႄႈ တင်းပျီႇသူႉၸိတ်ႉၸိူဝ်းၼႆႉ ႁူမ်ႈၵၼ်ႁႂ်ႈႁဵတ်းၵႂႃႇၼၼ်ႉ ဢမ်ႇပဵၼ်လႆႈႁႃႉ။ ၵွပ်ႈပိူဝ်ႈသင် ဢၼ်ၶဝ်ပၢႆႈမႃးၸိူဝ်းၼႆႉ ဢမ်ႇၸႂ်ႈဝႃႈၶဝ်ဢမ်ႇႁၵ်ႉၸိူဝ်ႉၸၢတ်ႈ ဢမ်ႇၸႂ်ႈဝႃႈၶဝ်ဢမ်ႇႁၵ်ႉတပ်ႉသိုၵ်းၶႃႈ ႁၵ်ႉဢေႃႈ။ ၵူၺ်းၵႃႈ လွၵ်းလၢႆးၽႅၼ်ၵၢၼ် မိူဝ်ႈၼႂ်းပၢင်ၵုမ်လၢတ်ႈမဵဝ်းၼိုင်ႈ ဢွၵ်ႇၼႃႈသိုၵ်းပဵၼ်ထႅင်ႈမဵဝ်းၼိုင်ႈ။ ၼႂ်းဝၼ်းၼႆႉ ပေႃးၼႂ်းပၢင်ၵုမ်လႄႈ ပၼ်သၽေႃးတြႃးလုၵ်ႈၼွင်ႉၼၼ်ႉ ၽူႈၶဵၼ်ႁဝ်းမီးမၢၼ်ႈၵူၺ်း။ ပေႃးဢွၵ်ႇၼႃႈသိုၵ်းသမ်ႉ မၢၼ်ႈဢမ်ႇၸႂ်ႈၽူႈၶဵၼ်ႁဝ်း၊ သိုၵ်းဝႃႉဢမ်ႇၸႂ်ႈၽူႈၶဵၼ်ႁဝ်း၊ သိုၵ်းလွႆဢမ်ႇၸႂ်ႈၽူႈၶဵၼ်ႁဝ်း၊ သိုၵ်းၵူဝ်းၵၢင်ႉဢမ်ႇၸႂ်ႈၽူႈၶဵၼ်ႁဝ်း။ ဢၼ်ပဵၼ်ၽူႈၶဵၼ်ႁဝ်းသမ်ႉ ပဵၼ်တပ်ႉသိုၵ်း RCSS ၶူဝ်းလၢႆးၸုမ်းလဵဝ်။ ဢၼ်ၼႆႉၶႃႈ ၶႃႈႁဝ်းဢမ်ႇပွင်ႇၸႂ်ဝႃႈ ႁဵတ်းသင်လႄႈ ၵၢၼ်တႆးႁဝ်းၶႃႈ မၼ်းထိုင်လႂ်။ ဢၵျွင်းဝႃႈ ၵိၼ်ၶဝ်ႈတႆး ၵိၼ်ငိုၼ်းတႆး ဢဝ်လုၵ်ႈလၢၼ်တႆး ၵႂႃႇႁဵတ်းၵၢၼ်ပၼ်ပိူၼ်ႈ တင်းပိုၵ်းၵဝ်ၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ။ ၸွမ်းၼင်ႇပိူင်ပဵၼ်ၸိူဝ်းၼႆႉၼႆႉ ၵဝ်ၶႃႈ ပေႉလီမိူဝ်ႇလီၸၼ်။ ၵွပ်ႈသင်လႄႈ ၶႃႈလီမိူဝ်ႇလီၸၼ် မိူၼ်ၸိူင်ႉၼင်ႇ ၸႄႈဝဵင်းလႃႈသဵဝ်ႈၶႃႈၼႆႉ သူၸဝ်ႈမႃးဝူၼ်ႉတူၺ်းၶႃႈလူး။ ဝၢၼ်ႈၵူၼ်း ဝၢၼ်ႈမူၼ်းၵူၼ်းၵိုၼ်း မိူဝ်ႈလဵဝ် ယဵၼ်းပဵၼ်ဝၢၼ်ႈႁၢမ်း လဝ်ႈထိူၼ်ႇႁူၵ်ႉၵႂႃႇသဵင်ႈၵူႈတီႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵျွၵ်ႉမႄး ၸႄႈဝဵင်းသီႇပေႃႉၸိူဝ်းၼႆႉ ပဵၼ်ဝၢၼ်ႈၵဝ်ႇလဝ်ႈႁၢမ်း လဝ်ႈပၢၼ်ၶႄႇ လဝ်ႈပၢၼ် ဢၼ်ပဵၼ်သိုၵ်းၵူဝ်းၵၢင်ႉၶဝ် ပေႃးဝႃႈတႆးပၢႆႈၵေႃႈ ၶဝ်တိုၼ်းဢဝ်မိူဝ်းပၵ်းသႂ်ႇ ဢဝ်ၵူၼ်းႁိူၼ်းၶဝ်မႃးယူႇသႂ်ႇ။ ၵမ်းၼႆႉ ပေႃးႁဝ်းၶႃႈမိူဝ်းၶိုၼ်းၸွင်ႇ ႁဝ်းတေမီးသုၼ်ႇလႆႈ တႃႇတေတႅပ်းတတ်းထိုဝ် ဢဝ်ႁိူၼ်းႁဝ်းၼၼ်ႉၶိုၼ်းၼႆ မိူဝ်းလိုပ်ႈၶဝ်ပၢႆႈၼႆ ဢမ်ႇၸၢင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းၶႃႈမႃးထတ်းတူၺ်းၸွမ်း ငဝ်းလၢႆးပိူင်ပဵၼ်ၸိူင်ႉၼႆ ပေႃးၼႆ ၵဝ်ၶႃႈၵိၼ်ၶဝ်ႈပေႃးဢမ်ႇဝၢၼ်လႄႈ ပေႃးဝူၼ်ႉၸွမ်းလွင်ႈၶူဝ်းၶဵဝ် ၶူဝ်းၶဵဝ်ၶူဝ်းလၢႆး တီႈတႄႉတႄႉၼၼ်ႉ ဢမ်ႇဝႃႈၵူၼ်းမိူင်း ဢမ်ႇဝႃႈၸုမ်းသင်ႇၶႃႇၸဝ်ႈ ဢမ်ႇဝႃႈၸုမ်းၵူၼ်းၼုမ်ႇ ဢမ်ႇဝႃႈၸုမ်းၼွၵ်ႈမိူင်း ပိူၼ်ႈၽွမ်ႉတႃႇတေ ၵမ်ႉထႅမ်ပၼ်ႁႅင်းၶဝ်။ ၵမ်းလိုၼ်းသုတ်းမႃးၶဝ် လူင်းလၢႆးမိုဝ်းၵိုတ်းတိုၵ်းၵေႃႈ ပဵၼ်ၸႄႈၸဵတ်းၵူၼ်းၵူၺ်းၶႃႈ မီးၼမ်ႉၼၵ်း။ ၵွပ်ႈပိူဝ်ႈသင်လႄႈ မၼ်းမီးၼမ်ႉၼၵ်းဢႃႈ၊ ပိူဝ်ႈဝႃႈ ပိူၼ်ႈပွႆႇတူဝ်ဢၼ်ဢမ်ႇမီးၵႃႈၶၼ်ၼၼ်ႉမႃးဢုပ်ႇႁဝ်း။ ၽၢႆႇတၢင်းၼႆႉသမ်ႉ ယုမ်ႇယမ်တႄႉ ယုမ်ႇယမ်ဝႃႈႁႂ်ႈ လႆႈလူင်းလၢႆးမိုဝ်းၵိုတ်းတိုၵ်းၵၼ်ၼႆ ယုမ်ႇယမ်ဝႃႈ တေဢမ်ႇလႆႈတိုၵ်းၵၼ်။ ၵဝ်ၶႃႈၶႂ်ႈၽၢၵ်ႇထိုင် RCSS တႄႉ မိူဝ်ႈလဵဝ်ၼႆႉ ၽူႈၶဵၼ် RCSS ၼၼ်ႉ ႁွပ်ႈတူဝ်ၶႃႈ မိူဝ်ႈၼႆႉ ႁွပ်ႈႁူဝ်ၶႃႈ။ ယႃႇပေဝႃႈၵဝ်ၶႃႈ ၶႂ်ႈဝႃႈ RCSS ယၢမ်ႈမဵမ်ႇၸိူဝ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးၽႅၼ်ၵၢၼ်တိုၵ်းၼၼ်ႉ ဢမ်ႇၶဝ်ႈဢွၼ်တၢင်းပေႃးၼႆၸိုင် တေလႆႈသုမ်းၼႃႈၵၢၼ်သိုၵ်းထႅင်ႈၼႃႇ၊ တေလႆႈသုမ်းၼႃႈၵၢၼ်သိုၵ်းထႅင်ႈ။ မိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇ ပွတ်းလၢႆးၶႃႈ လႆႈငိၼ်းၶၢဝ်ႇဢွၵ်ႇမႃး ဝွင်ႈဝွင်ႈဝႅင်ႈဝႅင်ႈဝႃႈ တေပၼ်ၸုမ်းသိုၵ်းပဢူဝ်းၶဝ် ဢုပ်ႉပိူင်ႇၸႄႈဝဵင်းလၢႆးၶႃႈထႅင်ႈ။ ၸုမ်းပျီႇသူႉၸိတ်ႉႁဝ်းၶႃႈလူး တေယူႇၵႃႈလႂ်။ ပျီႇသူႉၸိတ်ႉပၢင်ႇလႅင်းသႂ်၊ ပျီႇသူႉၸိတ်ႉဝၢၼ်ႈပၢင်ႇလၢႆးၶႃႈ၊ ပျီႇသူႉၸိတ်ႉၼႃးယွႆး ၸႃႉၼႆႉ ၶဝ်တေၵႂႃႇယူႇၵႃႈလႂ်ၶႃႈ။ ၽႅၼ်ၵၢၼ်ပိူၼ်ႈမီးၸိူင်ႉၼႆ။ ၵမ်းၼႆႉ မိူၼ်ၸိူင်ႉၼင်ႇ ပျီႇသူႉၸိတ်ႉပဢူဝ်းၸုမ်းၼႆႉသမ်ႉ ဢမ်ႇပေႃးမႅၼ်ႈၵၼ်တင်းၸုမ်းပျီႇသူႉၸိတ်ႉပၢင်ႇလႅင်းသႂ်။ မိူဝ်ႈလဵဝ်ၼႆႉ ၽႂ်ပွင်ႇၸႂ်ဝႆးၵေႃႈ မၼ်းတေလႆႈ ၼမ်ႉမျၢတ်ႈၼမ်ႉတွၼ်းမၼ်း။ ပေႃးဝႃႈ ၽႂ်တူၵ်းလိုၼ်းၵႂႃႇဢိတ်းၼိုင်ႈၵေႃႈ တိုၼ်းတူၵ်းသုမ်းၼႃႈတီႈဢုပ်ႉပိူင်ႇၵႂႃႇၵမ်းသိုဝ်ႈၶႃႈ ၵမ်းၼႆႉ။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈ ႁူမ်ႈသိုၵ်းဝႃႉ ႁူမ်ႈသိုၵ်းၶႄႇ သိုၵ်းၶႄႇၼႆႉ ပိူၼ်ႈတေဢမ်ႇဢဝ်သႂ်ႇသိူဝ်ႈၶူဝ်းသိုၵ်းၶႄႇၶဝ်ႈမႃးၶႃႈလူး။ ဢၼ်ပိူၼ်ႈဝႃႈ ပိူၼ်ႈမႃးတူၺ်းဝႃႈ ၸုမ်းၵျႃးၽႅၼ်ႉ ႁဝ်းမႃးၽဵဝ်ႈမူၺ်ႉၸုမ်းၵျႃးၽႅၼ်ႉၼႆ တီႈတႄႉတႄႉၼၼ်ႉ မၼ်းၸႂ်ႈပိူၼ်ႈမႃးၽဵဝ်ႈၶႃႈ။ ပိူၼ်ႈမႃးတူၺ်းဝႃႈ ဢေႃႈ ၸုမ်းၶႄႇႁဝ်း ဢၼ်ႁဝ်းမႃးလွၵ်ႇလႅၼ် ဢၼ်ဝႃႈႁဝ်းႁဵတ်းၵၢၼ်လွၵ်ႇလႅၼ်ႁေ ႁဝ်းမႃးပၵ်း ပၵ်း ပၵ်း ပၵ်းဝႆႉၸိူဝ်းၼႆႉၼႆႉ ၵူၼ်းႁဝ်းပၵ်းလႆႈထိုင်လၢႆလၢႆလၢႆဢႃႈ။ ၵမ်းၼႆႉ သိုၵ်းတႆးၼႆႉ မီးဝႆႉတီႈလႂ်လၢႆလၢႆဢႃႈ၊ ႁႅင်းတႆးၼႆႉ မီးၵႃႈႁိုဝ်။ ယဝ်ႉ ဢၼ်ၶဝ်မႃးႁူမ်ႇလူမ်ႈႁဝ်းၼႆႉ ပေႃးၶဝ်မႃး 1 ဝၼ်းၼႆႉ ၵႃႈၼႆႉ ႁႅင်းၵူၼ်းၶဝ်မီးၵႃႈၼႆႉ။ ပေႃးႁဝ်းဢဝ်ႁႅင်းသိုၵ်းတႄႉ ၶဝ်မႃးပၵ်းဝႆႉတီႈၼႆႈ တွင်ႈၶဝ်တေမီးႁႅင်း တႃႇတေၵမ်ႉထႅမ် တေႃႇသူႈႁဝ်းၶိုၼ်းၼႆ လွၵ်းလၢႆးၽႅၼ်ၵၢၼ်ပိူၼ်ႈ ပေႃးမီးဝႆႉၸိူင်ႉၼႆယဝ်ႉ ႁဝ်းသမ်ႉဝႃႈ ပိူၼ်ႈပၼ်ငိုၼ်းႁဝ်းၼမ် ၸိူင်ႉၼၼ်ၸိူင်ႉၼႆ။ ပိူၼ်ႈဢဝ်ငိုၼ်းသိုဝ်ႉဢဝ်ၽႅၼ်ႇလိၼ်ႁဝ်း၊ ပိူၼ်ႈဢဝ်ငိုၼ်းသိုဝ်ႉဢဝ်တီႈယူႇႁဝ်း၊ ပိူၼ်ႈဢဝ်ငိုၼ်းသိုဝ်ႉဢဝ်ၸိူဝ်ႉၸၢတ်ႈၸိူဝ်ႉၶိူဝ်းႁဝ်းၵႂႃႇၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးသူၸဝ်ႈပႆႇပွင်ႇၸႂ် ၸုမ်းယိပ်းၵွင်ႈၵၢင်ႇ ၵူႈၸုမ်းၸုမ်း ၶႂ်ႈႁႂ်ႈသူဝူၼ်ႉထိုင်တီႈၼႆႈၽွင်ႈၶႃႈ။ မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ်ၼႆႉတႄႉ ႁိုဝ်ၵေႃႈ တိုၼ်းဢမ်ႇၸၢင်ႈၵျွၵ်းဢွၵ်ႇမႃးလႆႈဢႃႈ။ ပေႃးၵျွၵ်းဢွၵ်ႇမႃးလႆႈၵေႃႈ ပဵၼ်မၢင်သုၼ်ႇၵူၺ်းၶႃႈ။ မီးၵူၼ်းလႅတ်းၵူၺ်းဢေႃႈၶႃႈ။ မိူၼ်ၸိူင်ႉၼင်ႇ ၽူႈဢွၼ်ႁူဝ်ဢႃႈ ၽူႈၸဝ်ႈၸႄႈဝဵင်းၶဝ် ၸႃႉၵႂႃႇၸိူဝ်းၼႆႉတႄႉ ၶဝ်ဢမ်ႇၸၢင်ႈဢွၵ်ႇမႃးလႆႈဢႃႈ။ ၵွပ်ႈပိူဝ်ႈဝႃႈ ၵိၼ်ၼမ်ႉမႆႈဢႃႈ။ တေဢိုၼ်လူင်းၵေႃႈဢမ်ႇၸၢင်ႈ၊ တေထူမ်ႇၶိုၼ်းၵေႃႈ ၵူၼ်းသမ်ႉၼင်ႈပေႃးႁွပ်ႈဢေႃႈၶႃႈၼႃႇ ဢမ်ႇၼႆႉ တေႁိုဝ်ၶႃႈ။ လွၵ်းလၢႆးၽႅၼ်ၵၢၼ်ပိူင်ပိူၼ်ႈမီး မၼ်းတူၵ်းလွၵ်းပိူၼ်ႈလီၼႃႇယဝ်ႉ။ ၵမ်းၼႆႉ ပေႃးဝႃႈၵူၼ်းလႅတ်း ဢၼ်ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼႆႉၼႆႉ ဢၼ်ငိူင်ႉလႆႈၵေႃႈ ပေႃးမီးၶၢဝ်းယၢမ်းတႃႇတေငိူင်ႉၵေႃႈငိူင်ႉၶႃႈ။ ပေႃးဝႃႈသူၸဝ်ႈငိူင်ႉလႄႈ ၼႂ်းၼႃႈတီႈဢၼ်သူၸဝ်ႈယၢမ်ႈတူင်ႉၼိုင်လႄႈ ဢမ်ႇလွတ်ႈၽေးၼၼ်ႉၼႆႉ ၵွင်ႈသူၸဝ်ႈၼၼ်ႉ ပၢၵ်ႇမၼ်းတၼ်။ ပေႃးသူၸဝ်ႈပႃးၵႂႃႇ ဢၼ်ပိူၼ်ႈဝႃႈ မႃတၢႆၵေႃႈသိူဝ်လူဝ်ႇဝႃႈ၊ ပေႃးၵဝ်ၵႂႃႇၵေႃႈၵဝ်လူဝ်ႇၵူၼ်းယိပ်းၶႅပ်းတိၼ်ၼႃႇ။ ဢၼ်ၼႆႉၶႃႈ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းတေဝႆႉလွၵ်းလၢႆးဢူၼ်ႈဢွၼ်ႇတိၵ်းတိၵ်း ၵူၼ်းမိူင်းတႆးႁဝ်းၶႃႈၼႆႉ တိုၼ်းတေတူၵ်းတႅမ်ႇလႄႈ တူၵ်းသုမ်းၵႂႃႇထႅင်ႈတင်းၼမ်ၶႃႈၼႃႇ။ ၵဝ်ၶႃႈလၢတ်ႈသိုဝ်ႈသိုဝ်ႈဝႃႈ ဢၼ်ၶဝ်ၸဝ်ႈၽၵ်းၵွင်ႈပွတ်းၼႄၵူၼ်းမိူင်းၼၼ်ႉ ဢၼ်ပိူၼ်ႈယိုဝ်း ယွၼ်းၼွမ်းၶႃႈ ဢၼ်ပိူၼ်ႈယိုဝ်းပႅတ်ႈသိုၵ်းႁၢၼ်ၼၼ်ႉ ႁဝ်းၸၢၼ်ႈၼၼ်ႉလူး ၶဝ်ဢမ်ႇဝႆႉၵႃႈၶၼ်ၶႃႈလူး၊ ၶဝ်ဢမ်ႇဝႆႉၵႃႈၶၼ်သိုၵ်းႁၢၼ်ႁဝ်းၶႃႈ၊ ၶဝ်ဢမ်ႇဝႆႉၵႃႈၶၼ်ၵူၼ်းမိူင်းၶႃႈ။ ပေႃးဝႃႈသိုၵ်းၶူဝ်းၶဵဝ်ၼႆႉ သူၸဝ်ႈဝူၼ်ႉတူၺ်းၶႃႈလႄႈ။ ပေႃးဝႃႈသိုၵ်းၶူဝ်းၶဵဝ်ၼႆႉ ဢၼ်တီႈပိူၼ်ႈၶဝ်ႈၵႂႃႇတူဝ်ထတ်း ပိူၼ်ႈဝႃႈၼႃႈတီႈ ၶူဝ်းၶဵဝ်ပဵၼ်ၸိူင်ႉၼႆၸိူင်ႉၼႆ ပိူၼ်ႈၶႂ်ႈႁူႉဝႃႈ ၵူၼ်းသိုၵ်းၶႄႇၶဝ် ဢၼ်ပိူၼ်ႈပွႆႇမႃးမႄးလၢမ်းဢဝ်ယူႇၼႂ်းမိူင်းတႆးႁဝ်းၶႃႈၼၼ်ႉ ထိုင်လၢႆလၢႆလၢႆ တွင်ႈပႃးၸွတ်ႇတူဝ်ႈမူတ်း။ ပေႃးဝႃႈပိူၼ်ႈတိုၵ်းၵႃႈၼႆႉ သိုၵ်းတႆးတေၵႂႃႇယူႇၵႃႈၼႆႉ၊ ပေႃးဝႃႈပိူၼ်ႈတိုၵ်းတၢင်းၼႆႉ သိုၵ်းတႆးတေပၢႆႈမႃးၵႃႈၼႆႉ ပိူၼ်ႈၶႂ်ႈႁႂ်ႈၽဵဝ်ႈပႅတ်ႈ ႁႂ်ႈမၼ်းမူတ်း ႁႂ်ႈမၼ်း ဢၼ်ပိူၼ်ႈဝႃႈ ထွၼ်ပႅတ်ႈငဝ်ႈမၼ်း ပႆႇပေႃးလူဝ်ႇလႆႈထွၼ်ပႅတ်ႈပႃးႁၢၵ်ႈမၼ်း ဢၼ်ဝႃႈၼၼ်ႉ ၽႅၼ်ၵၢၼ်ပိူၼ်ႈမီးၸိူင်ႉၼႆၶႃႈ။ ၵူၺ်းၵႃႈ ဢၼ်ၼႂ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ဝူၼ်ႉလႆႈထိုင်တီႈၼၼ်ႈႁႃႉ ဢမ်ႇဝူၼ်ႉလႆႈထိုင်တီႈၼၼ်ႈ ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ၵဝ်ၶႃႈႁူႉႁူႉမႃးတႄႉ တီႈဢၼ်ၼႂ်းထိူၼ်ႇ တီႈဢၼ်ပိူၼ်ႈဢမ်ႇယၢမ်ႈႁွတ်ႈ ႁဝ်းသမ်ႉပႃးပိူၼ်ႈၵႂႃႇ။ ဢၼ်ႁဝ်းပႃးပိူၼ်ႈၵႂႃႇၼႆႉယဝ်ႉ မၼ်းပဵၼ်တီႈဢၼ်ပိူၼ်ႈတေဢဝ်ယႃႈဝိူဝ်ႇၼႆႉ ဝၢင်းပႅတ်ႈ မိူၼ်ၸိူင်ႉႁဝ်းပဵၼ်တူၼ်ႈမႆႉယႂ်ႇၵေႃႈယဝ်ႉဢႃႈ။ ပေႃးပိူၼ်ႈဢဝ်ယႃႈဝိူဝ်ႇ ယႃႈၶႃႈယႃႈႁိုဝ်သင်သေ ၵႂႃႇသႂ်ႇႁၢၵ်ႈမၼ်း ပေႃးၼႆၸိုင် တူၼ်ႈမၼ်းၵေႃႈ တိုၼ်းတေႁႅင်ႈႁေ တၢႆၵႂႃႇႁင်းၵူၺ်းၶႃႈ။ ၵမ်းၼႆႉ ပေႃးတူၼ်ႈမၼ်းႁႅင်ႈႁေ တၢႆၵႂႃႇႁင်းၵူၺ်း ၵမ်းၼႆႉ ပေႃႈမႄႈပီႈၼွင်ႉၵူၼ်းမိူင်းတႆးၵေႃႈ တေထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင်ႁေ ၵမ်းလိုၼ်းသုတ်းမႃး ၽႅၼ်ႇလိၼ်ႁဝ်းၵေႃႈ တိုၼ်းပဵၼ်ၽႅၼ်ႇလိၼ်ပိူၼ်ႈၵႂႃႇ။ ၵမ်းၼႆႉ ဢၼ်ဝႃႈၵူၼ်းမိူင်းပၢႆႈပႅတ်ႈဝၢၼ်ႈပႅတ်ႈမိူင်း ၵႂႃႇႁႃၵိၼ်ယူႇမိူင်းပိူၼ်ႈ ၸိူင်ႉၼၼ်ၸိူင်ႉၼႆ ၼႆႉ ၼႃႇ ၵႂႃႇႁႃၵိၼ်ယူႇမိူင်းပိူၼ်ႈ ၸိူင်ႉၼႆၸိူင်ႉၼႆ သူဢမ်ႇႁၵ်ႉၽႅၼ်ႇလိၼ်။ မၼ်းဢမ်ႇၸႂ်ႈၵူၼ်းဢမ်ႇႁၵ်ႉၽႅၼ်ႇလိၼ်ၶႃႈလူး ႁၵ်ႉဢေႃႈ။ ဢမ်ႇၸႂ်ႈဝႃႈပိူၼ်ႈမႃးမူတ်းၶႃႈလူး ပေႃႈမႄႈပီႈၼွင်ႉၸိူဝ်ႉၶိူဝ်းပိူၼ်ႈ တိုၵ်ႉၵိုတ်းယူႇၶႃႈ ၵူၼ်းထဝ်ႈလုၵ်ႈဢွၼ်ႇ ၵွပ်ႈပိူဝ်ႈႁႃၵိၼ်မိူင်းႁဝ်း ဢမ်ႇၸၢင်ႈႁႃၵိၼ်သင်လဵင်ႉၵၼ်ဢေႃႈၶႃႈၼႃႇ။ မႃးႁႃၵိၼ်ၸၢင်ႈမိူင်းပိူၼ်ႈ ႁႂ်ႈသူင်ႇမိူဝ်းလဵင်ႉၵႂႃႇ သူၸဝ်ႈတိုၵ်ႉၵဵပ်းၶွၼ်ႇထႅင်ႈဢေႃႈ ၼႆႉမၼ်းတိုၵ်ႉၵႃႈၼၼ်ႉဢေႃႈၶႃႈၼႃႇ။ ၸဝ်ႈၶဝ် တေဝူၼ်ႉဝႃႈႁိုဝ်ၶႃႈ။ လွၵ်းလၢႆးဢၼ်သူၸဝ်ႈႁဵတ်းၼႆႉ ယုင်ႈမူတ်းဢႃႈ လူင်တူင်ႈမူတ်းဢႃႈၶႃႈ ၼႃႇ။ သင်ပဵၼ်ႁဝ်းၶုတ်းဢိၵ်ႇၵူႈၵေႃႈ ႁဝ်းတေပဵၼ်ၵူၼ်းၶုတ်းမၼ်းၼႃႇ။ ၶုတ်းၶုတ်း ပေႃးတေပွင်ပိုင်ႈမၼ်းၼေႃႈ ႁဝ်းသမ်ႉႁူႉတီႈပွင်ဝႃႈ ႁိုဝ်ၼႃႇယဝ်ႉၼႆ ၵိုတ်းပႅတ်ႈ။ ၵမ်းၼႆႉ ပိူၼ်ႈမႃးဢဝ်မိတ်ႈဢွၼ်ႇ ၸွၵ်းၸွၵ်း ဢဝ်လုၵ်ႈဢဝ်ၼၼ်ႉမၼ်းၵႂႃႇၵိၼ်ၸိူင်ႉၼၼ်ၼႆႉ မိူၼ်ၸိူင်ႉတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ဢမ်ႇၸႂ်ႈၶႂ်ႈသႄႉၶႃႈ။ လွင်ႈတႄႉၼၼ်ႉ မၼ်းပဵၼ်ၸိူင်ႉၼႆမႃးလၢႆလၢႆၶႃႈ။ ၵူၼ်းလူင်လႆႈၵိၼ်ၵျေႃႇၶႃႈ။ ပိူၼ်ႈဢဝ်ငိုၼ်းသိုဝ်ႉဢဝ်ၶဝ်ၶႃႈလႄႈ၊ ပိူၼ်ႈဢဝ်ငိုၼ်းၼၼ်ႉမႃးလွၵ်ႇလႅၼ်ဢဝ်ၶဝ်ၶႃႈလႄႈ၊ ၶဝ်သမ်ႉၶိုၼ်းမႃးလွၵ်ႇလႅၼ် ပေႃႈမႄႈပီႈၼွင်ႉၵူၼ်းမိူင်း လုၵ်ႈသိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈ ၼင်ႇႁိုဝ်တေၵႂႃႇတၢႆတႅၼ်းပိူၼ်ႈလႆႈၼၼ်ႉ ပိူၼ်ႈႁဵတ်းၸိူင်ႉၼႆၶႃႈ ၼႃႇ။ ဢၼ်တီႈဢဝ်သိုၵ်းၵူၼ်းမိူင်းၼၼ်ႉၼႃႇ ဢၼ်တီႈဢဝ်သိုၵ်းၵူၼ်းမိူင်းတၢင်းၼမ်ႉတူႈ တၢင်းပွတ်းမိူင်းယဵၼ်ၼႆႉ တေႃႉၵႂႃႇၼၼ်ႉ ၵဝ်ၶႃႈၶႂ်ႈႁူႉၼႃႇ တေႃႉၵႂႃႇတၢင်းလႂ်။ လုၵ်ႈလၢင်းၼၢင်းမေးၶဝ်ၵေႃႈ ဢမ်ႇပၼ်ႁူႉၼႆ ၵဝ်ၶႃႈၶႂ်ႈႁူႉၵႄႈ။ မၼ်းပဵၼ်ၸိူင်ႉႁိုဝ်ၶႃႈ။ သိုၵ်းၵူၼ်းမိူင်းၼႆႉ မဵဝ်းယူႇၼႂ်းၼႃႈတီႈၵေႃႈ ဢမ်ႇၸႂ်ႈၶႃႈ၊ ဢမ်ႇလူဝ်ႇလႆႈဢွၵ်ႇၶၢဝ်းတၢင်း ဢမ်ႇၸႂ်ႈၶႃႈ၊ ဢမ်ႇလူဝ်ႇလႆႈၵႂႃႇယိုဝ်းၵၼ်ၼၼ်ႉ ဢမ်ႇလူဝ်ႇလႆႈၵႂႃႇတိုၵ်းၸႂ်ၵၼ်ၼႆၶႃႈ။ မိူၼ်ၸိူင်ႉဝႃႈ သိုၵ်းၵူၼ်းမိူင်းၼႆႉၶႃႈ ဢၼ်ၶႃႈႁဝ်းပွင်ႇၸႂ်ၶႃႈၼႃႇ ၼႂ်းၼႃႈတီႈဢၼ်ၶဝ် ဢၼ်မီးၸုမ်းသိုၵ်းလႂ်ၸုမ်းသိုၵ်းၼိုင်ႈ မႃးတႅင်ႇတင်ႈပၼ်ၶဝ် မႃးမွပ်ႈဢၢပ်ႈပၼ်ၶဝ် ႁႂ်ႈၶဝ်မီးဢႃႇၼႃႇဢယေး တႃႇတေၵုမ်းၵမ် တူၺ်းထိုင်ၼႂ်းဝၢၼ်ႈၼၼ်ႉ သင်ဝႃႈမီးၽူႈလၵ်ႉၵူၼ်းၸူၼ်ႁႃႉ ၽူႈပူၼ်ႉပႅၼ်ႁႃႉ ၸိူဝ်းၼႆႉ ဢမ်ႇၸႂ်ႈၶႃႈၼေႃႈ။ ၵဝ်ၶႃႈၵေႃႈ ဢမ်ႇပေႃးႁူႉလီလီၶႃႈၼေႃႈ ၸီးၵၢၼ်ပၵ်းပိူင် ၼႂ်းမုၵ်ႉၸုမ်း SSPP ၶႃႈ။ ပေႃးႁဝ်းၶႃႈမႃးတူၺ်းၸွမ်း ငဝ်းလၢႆးပိူင်ပဵၼ်ဢၼ်ၼႆႉ ဢၼ်တီႈမိူင်းမိတ်ႈၼႆႉၵေႃႈ သိုၵ်းမၢၼ်ႈၸႂ်ႉၶၢႆႉၵေႃႈ ၵႃႈလႆႈၶၢႆႉ။ ဢၼ်ၽၢႆႇၶၢဝ်ႇ SSPP တႄႉ တိုၵ်ႉဝႃႈ ၶဵင်ႈၶႅင်ၵၢၼ်သိုၵ်းၵၼ်ယူႇ။ ဢၼ်ဝႃႈၵမ်းဝႃႈ သိုၵ်း SSPP ၵႂႃႇႁူမ်ႈသိုၵ်းၶၢင်ႁေ ၵႂႃႇႁူမ်ႈသိုၵ်းၶၢင်ႁေ ၶိုၼ်းတိုၵ်းမၢၼ်ႈဢေႃႈ။ ၽႂ်ၶႂ်ႈလၢတ်ႈ ၽႂ်ၶႂ်ႈလၢတ်ႈၸိူင်ႉႁိုဝ်လၢတ်ႈၼႃႇ ၵဝ်ၶႃႈတိုၼ်းဢမ်ႇယုမ်ႇ။ ၵွပ်ႈပိူဝ်ႈဝႃႈ SSPP ၼႆႉ ပေႃးဝႃႈမၢၼ်ႈၸႂ်ႉ ၶၢင်ၸႂ်ႉ လွႆၸႂ်ႉ ဝႃႉၸႂ်ႉ ၵူဝ်းၵၢင်ႉၸႂ်ႉ တိုၼ်းထွႆပၼ်လႆႈၵူႈတီႈၶႃႈ။ ဢမ်ႇလူဝ်ႇလႆႈၶိုၼ်ႈၵၢင်ႇ ဢမ်ႇလႆႈၶိုၼ်ႈၵၢင်ႇ တၢင်ႇမွင်းသင် လၢတ်ႈဝႃႈ တီႈၼႆႈ သူဢမ်ႇလူဝ်ႇလႆႈယူႇၼႆ သွင်ႉၵမ်းလဵဝ်ၶႃႈ။ ပေႃးဢမ်ႇသွင်ႉၵေႃႈ ပိူၼ်ႈလိုပ်ႈၶိုၼ်ႈၵႃးပေႃးတႅၵ်ႇၶႃႈ။ ပေႃးၶႂ်ႈႁူႉတီႈပွင်ႇမၼ်း မိူၼ်ၸိူင်ႉၼင်ႇ တီႈၼမ်ႉၶမ်း ဢၼ်ဝႃႈ ပႂ်ႉၵဵပ်းၶွၼ်ႇယွၼ်းငိုၼ်းၼႆႉ ႁၢဝ်ႈႁၢဝ်ႈႁႅင်းႁႅင်း ဢၼ်သိုၵ်းၶၢင် ယိုဝ်းၵူၼ်းမိူင်းၼၼ်ႉ ပီႈၼွင်ႉၽၵ်းၵႃႇၵူၼ်းမိူင်း ၽွမ်ႉၸႂ်ၵၼ်သေ ၺွပ်းဢဝ်ၵေႃႉဢၢႆႈသိုၵ်းၶၢင် ဢၼ်ယိုဝ်းၼၼ်ႉ သိုၵ်းၶူဝ်းၶဵဝ် သင်လႆႈၸပ်းဢဝ်ၶီႈတိၼ်သိုၵ်းၸိူဝ်းၼႆႉ ဢိတ်းၼိုင်ႈၼႆႉ ၵဝ်ၶႃႈယုမ်ႇယမ်ဝႃႈ မိူင်းတႆးပွတ်းႁွင်ႇ ၽႂ်တိုၼ်းႁတ်းႁၢႆႉ ၽႂ်တိုၼ်းႁတ်းၵျႃႉတေႃႇတႆးၼေႃႈ။ ၵဝ်ၶႃႈသဵတ်ႈလၢႆ ပီႈၼွင်ႉမူႇၸေႊ ၼမ်ႉၶမ်း ထုင်ႉမႃးႁွၵ်ႈၶဝ်တႄႉတႄႉ ဢၼ်လႆႈႁူမ်ႈၵၼ်တင်းသိုၵ်းၶူဝ်းလၢႆးႁေ ၵႅတ်ႇၶႄမႃး ၶၢဝ်းတၢင်း 2 ပီ ၸမ် 3 ပီ ၸင်ႇလႆႈထွႆဢွၵ်ႇမိူင်းတႆးပွတ်းႁွင်ႇႁဝ်းၶႃႈၶိုၼ်းၼၼ်ႉ။ ဢၼ်ၼႆႉ ၵဝ်သဵတ်ႈလၢႆတႄႉတႄႉၶႃႈ။ ၵဝ်သဵတ်ႈ ၵဝ်ၶႃႈၼႆႉ ပဵၼ်ၵူၼ်းမိူင်းတႆးပွတ်းႁွင်ႇ ၵဝ်ယိၼ်းသဵတ်ႈလၢႆ ၵွပ်ႈပိူဝ်ႈဝႃႈ ဢၼ်လႆႈတၢႆ တီႈၼႂ်းၸႄႈဝဵင်းသီႇပေႃႉ ၵျွၵ်ႉမႄးၼႆႉ ပဵၼ်လုၵ်ႈလၢၼ်တႆးၵမ်ႈပႃႈၼမ်ၶႃႈ။ ပဵၼ်လုၵ်ႈလၢၼ်တႆးၵမ်ႈပႃႈၼမ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ႁဵတ်းယူႇၼႆႉ ႁဵတ်းပၼ်တႃႇၽႂ်လႃႇ၊ ႁဵတ်းပၼ်တႃႇပိူၼ်ႈလုမ်းလုမ်းၶႃႈ။ ပေႃးဝႃႈႁဝ်းၶႃႈဝႃႈ ၼႂ်းပႃႇတီႇမႂ်ႇသုင်ၸိုင်ႈတႆး ၵႂႃႇယူႇၸွမ်းပိူၼ်ႈ သမ်ႉဝႃႈယူႇလႆႈ၊ ပေႃးႁဝ်းတႆးၼင်ႇၵၼ် သမ်ႉဝႃႈၼႃႈတီႈသွၼ်ႉ ၼႃႈပူၼ်ႉပႅၼ်ၼႃႈတီႈၵၼ်။ ဢၼ်ၼႆႉၵဝ်ၶႃႈ တၢင်းဝူၼ်ႉတၢင်းၸဵၼ်းၸႃးၶဝ် ဢဝ်တီႈလႂ်မႃးသႂ်ႇၶႃႈဢေႈ။ ဝေႇလႃးၵေႃႈ ပိူၼ်ႈဢဝ်ယႃႈဝိူဝ်ႇယႃႈမဝ်းၼၼ်ႉ မႃးပၼ်ၶဝ်ၵိၼ်ၼႆ ႁႂ်ႈၶဝ်လၢတ်ႈၵႂႃႇၵႃႈဝႃႈၵႃႈပဵၼ်ၸိူင်ႉၼၼ်ႁႃႉတေႃႈ။ ပေႃးပဵၼ်တႆးႁဝ်းၶႃႈ တႃႇတေသိုပ်ႇပိုၼ်ၽႄႈၸိူဝ်ႉၶိူဝ်းတႆး လိၵ်ႈလၢႆးပၢႆးပေႇ ပဵၼ်ၼေႃႇတႅၼ်းၶိူဝ်းၶႃႈ ၸိူဝ်းၼႆႉ ၶဝ်တိုၼ်းၶႂ်ႈႁႅမ်တၢႆပႅတ်ႈတီႈၵဝ်ၶႃႈ ဢမ်ႇၵူဝ်ဝႃႈ သိုၵ်းၶူဝ်းၶဵဝ်ၼႆႉ။ ၵဝ်ၶႃႈတႄႉ တိုၼ်းမုင်ႈမွင်းၶႃႈ။ ၵဝ်ၶႃႈတၢႆၵႂႃႇထႅင်ႈလၢႆၸၢတ်ႈ ၵဝ်ၶႃႈမုင်ႈမွင်းဝႃႈ သိုၵ်းၶူဝ်းလၢႆးၶူဝ်းၶဵဝ် တေႁူမ်ႈၵၼ်လႆႈ မၼ်းမီး။ မီးၵေႃႈ ပဵၼ်မၢင်ပွတ်းမၢင်တွၼ်ႈ၊ မၢင်ပွတ်းမၢင်တွၼ်ႈၼၼ်ႉၵေႃႈ ပေႃးဝႃႈဢမ်ႇပႆႇပဵၼ်သိုၵ်းၶူဝ်းၼၼ်ႉ မၼ်းဢမ်ႇၸႂ်ႈႁူမ်ႈၵၼ်လႆႈ။ ဝၼ်းၼိုင်ႈမႃး ၽႅၼ်ၵၢၼ်သိုၵ်းၼႆႉ မၼ်းတိုၼ်းတေလႆႈတိုၵ်းၵၼ်ၶိုၼ်းၼႃႇ။ ပီႈၼွင်ႉၵၼ်ၵေႃႈ တိုၼ်းတေလႆႈဢဝ်ၵၼ်တၢႆၶိုၼ်းၼႃႇ။ ၵဝ်ၶႃႈယုမ်ႇယမ်ႁူဝ်ၼႆႉၵူၺ်းၼႃႇ၊ ၵဝ်ၶႃႈယုမ်ႇယမ်ႁူဝ်ၼႆႉၵူၺ်း။ ဢမ်ႇၸႂ်ႈဝႃႈ ၵဝ်ၶႃႈၶႂ်ႈသႄႉ၊ ၵူၺ်းၵႃႈ လွင်ႈတႄႉၼၼ်ႉ ႁဝ်းၶႃႈပၢႆႈပူၼ်ႉလႆႈၶႃႈ။ ဢေႃႈၶႃႈ ဢၼ်ပီႈၵေႃႉၼႆႉ တႅမ်ႈတၢင်ႇပၼ်တၢင်းႁၼ်ထိုင်မႃးၼႆႉၵေႃႈ လႆႈၸႂ်ယူႇၶႃႈၼႃႇ။ ပေႃးဝႃႈၵူၼ်းလူင်ၼႂ်းၶူဝ်းၶဵဝ်ၼႆႉ ပဵၼ်ၵူၼ်းလူင်တိုဝ်ႉတၼ် ဢမ်ႇႁူႉၵၢၼ်ဝၢၼ်ႈၵၢၼ်မိူင်း ႁင်ႁူႉလူဝ်ႇလႆႈပေႉၵိၼ်လူလၢႆ ဢဝ်တၢႆပေႃႈႁႆႈမႄႈၼႃး ပေႃႈႁႆႈမႄႈၼႃးဝၢၼ်ႈၼွၵ်ႈၵူၺ်း ဢမ်ႇႁူႉၶီႈႁူႉတူတ်ႈ ႁူႉၵူဝ်ၶိူဝ်းပိူၼ်ႈ ႁူႉၵူဝ်ၶူဝ်း ယွၼ်းၼွမ်းၶႃႈၼေႃႈ ႁူႉၵူဝ်ၶိူဝ်းပိူၼ်ႈ ႁဵတ်းၶႃႈၸႂ်ႉလီၸၢဝ်းၶိူဝ်းၶဝ်ၼႆ ႁမ်ႉၽိတ်းၸႂ် တူၺ်းလႄႈ ၼုင်ႈၶူဝ်းၵူၼ်းမိူင်းလႄႈ မႃးၽၵ်းၵွင်ႈပွတ်းငႄႈၵူၼ်းဝၢၼ်ႈ ပေႃးၵူၼ်းၼွၵ်ႈၶဝ်မႃးႁၼ်လႄႈ ဢမ်ႇလီဢၢႆပိူၼ်ႈ ၵႃႈႁႃႉၼၼ်ႉ ဢမ်ႇႁူႉဝႃႈ မၼ်းတေၶႂ်ႈဝႃႈ ၵဝ်ၼႆႉပဵၼ်ၵူၼ်းလူင် ၵူဝ်ၽီ ၶႃႈ ၵူဝ်ၽီဢမ်ႇႁူႉၼႆႁႃႉ။ ပေႃးၵူၼ်းလႆႈသွၼ်ၵၢၼ်သိုၵ်း ဢၼ်ႁူႉၵၢၼ်သွၼ်လီၼၼ်ႉ ၽႂ်ဢမ်ႇၶႂ်ႈၽၵ်းၵွင်ႈပွတ်းၼႆႉ ပိူၼ်ႈၽၵ်းၼႂ်းၵၢၼ်သိုၵ်း တႃႇၸႂ်ႉဝႆႉ တႃႇၸႂ်ႉဝႆႉ ယိုဝ်းၶိုၼ်းတူဝ်ၵဝ်ႇ။ ၽွင်းၽူႈၶဵၼ်တေၺွပ်းလႆႈ ႁႂ်ႈၶဵၼ်ၺွပ်းလႆႈတူဝ်လိပ်း တီႈပွင်ႇၸိူင်ႉၼႆ ဢမ်ႇၸႂ်ႈမဵဝ်းတေမႃးၽၵ်းဢဝ်ပုင်ႇ ပိုတ်ႇၶူၼ် တေႃႇၵူၼ်းဝၢၼ်ႈႁဵတ်းၼႆ ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ ၸွင်ႇပႃႈပွင်ႇၸႂ်ၶႃႈႁိုဝ် ၸဝ်ႈၶဝ်။ ၵွင်ႈပွတ်းဢၼ်သူၸဝ်ႈၽၵ်းယူႇၼၼ်ႉ မၼ်းဢမ်ႇၸႂ်ႈတေလႆႈဢဝ်မႃးပျႃးၼႄၵူၼ်းမိူင်း။ မၼ်းပဵၼ်ၵွင်ႈပွတ်းဢၼ်ဝႆႉၶႄတူဝ် မိူဝ်ႈႁဝ်းတူၵ်းသုမ်းၼႂ်းပၢင်တိုၵ်းလႄႈသင် ဢၼ်ၽူႈၶဵၼ်မႃးလွမ်ႉႁွပ်ႈႁဝ်းလႄႈ တေဢမ်ႇလႅပ်ႈပၢႆႈလွတ်ႈၼၼ်ႉႁေ ၶိုၼ်းယိုဝ်းတူဝ်တၢႆၶိုၼ်း ဢၼ်ၼႆႉၵူၺ်း။ ၸွင်ႇပႃႈပွင်ႇၸႂ်ၶႃႈၼႄႇၸဝ်ႈ ၸဝ်ႈသိုၵ်းလူင်ၽၢႆႇပႃႇတီႇမႂ်ႇသုင်ၸိုင်ႈတႆးၶဝ် ပွင်ႇၸႂ်ၶႃႈၼေႃႈ လွင်ႈၼႆႉတႄႉ။ ယူႇၶၢဝ်းၸၢႆးဝၼ်းသမ်ႉ ပေႃးပွင်ႇၸႂ်လီ သူၸဝ်ႈၵေႃႈ တေလႆႈႁူႉႁၼ်ၸွမ်းၼၼ်ႉၶႃႈၼႃႇၼေႃႈ။ ပဵၼ်ဝတ်းပဵၼ်ဢၼ်ၼႆၵေႃႈ ပေႃးမေႃႁၢႆပေႃးၶႃႈၼေႃႈ။ ပေႃးၶႃႈမႃးႁၼ်မႅၼ်ႈ ၶၢဝ်ႇ SSPP ၼႆႉၵေႃႈ ၶႂ်ႈၶူဝ်တႃႇသေႇၼႃႇ ပဵၼ်သင်ၵေႃႈဢမ်ႇႁူႉ။ ပဵၼ်ႁိုဝ်ပဵၼ်ႁႃၵေႃႈဢမ်ႇႁူႉၶႃႈၼေႃႈ။ ၵၢၼ်ပၵ်းတႃပႂ်ႉတူၺ်း လွင်ႈတၢင်းပိူင်ပဵၼ် ၸိူဝ်းၼႆႉ ဢၼ်ႁဝ်းၶႃႈလၢတ်ႈၵႂႃႇၸိူဝ်းၼႆႉ တေမီးၽွၼ်းတုမ်ႉယွၼ်ႈၸိူင်ႉႁိုဝ် ၵဝ်ၶႃႈဢမ်ႇႁူႉ။ ဢၼ်ၵဝ်ၶႃႈႁူႉတႄႉ ၶႂ်ႈႁႂ်ႈ ၼႂ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ၵႄႈၶႆပၼ် လွင်ႈတၢင်းၵၢၼ်လိူမ်ႇလမ်းတေႃႇၵူၼ်းမိူင်း လွင်ႈတၢင်းဢၼ်ႁဵတ်းႁႂ်ႈၵူၼ်းမိူင်းတူၵ်းတႅပ်ႈ လႄႈ ၵူၼ်းမိူင်းတုၵ်ႉၶ ယႃႇပေၵျႃႉသမ်ႇၼႃႇၼိူဝ်ၵူၼ်းမိူင်း ၵူၺ်းၵႃႈ ႁႂ်ႈႁဵတ်းပဵၼ်ၸွမ်းၼင်ႇ ႁႂ်ႈႁဵတ်းပဵၼ်ၸွမ်းၼင်ႇပိူင်ပဵၼ် ဢၼ်ဝႃႈ သိုၵ်းၶူဝ်းၶဵဝ် ယႃႇႁႂ်ႈလႆႈပဵၼ်ၶီႈၶႃႈသိုၵ်းဝႃႉ သိုၵ်းမၢၼ်ႈသေ ၸွႆႈထႅမ်ပၼ်ၵၢၼ်တႆးဢိတ်းၼိုင်ႈ။ ဢၼ်ၼႆႉၶႃႈၼႃႇ ၸွႆႈထႅမ်ပၼ်ၵၢၼ်တႆးဢိတ်းၼိုင်ႈ။ ဢၼ်တီႈႁဝ်းၶႃႈလၢတ်ႈမႃးၸိူဝ်းၼႆႉ ပဵၼ်ယွၼ်ႉဝႃႈ ပဵၼ်ယွၼ်ႉဝႃႈသင်ၼႆ ၵူၼ်းမိူင်းတႆးလႆႈပၢႆႈ လႆႈၶၢႆႉ လႆႈသုမ်းႁိူၼ်းယေး ဢုၵ်ႉၸႃႇပႅတ်ႈၸေး တင်းၼမ်တင်းလၢႆ။ ၵူၺ်းၵႃႈ ႁဵတ်းသင်လႄႈ SSPP ၶူဝ်းၶဵဝ် ဢမ်ႇၸႂ်ႈလွၵ်းလၢႆးပိူင်ပဵၼ် လႄႈ ဢၼ်သိုၵ်းတႆးႁဝ်းၶႃႈ မုင်ႈမွင်းၶႂ်ႈလႆႈၶႂ်ႈပဵၼ် ဢၼ်သိုၵ်းမၢၼ်ႈၵေႃႈ ၶိုင်ထႅင်ႈတၢင်းၼိုင်ႈ၊ သိုၵ်းၶူဝ်းၶဵဝ်ၵေႃႈ ၶိုင်ထႅင်ႈတၢင်းၼိုင်ႈ၊ သိုၵ်းဝႃႉၵေႃႈ ၶိုင်ထႅင်ႈတၢင်းၼိုင်ႈ။ ၵမ်းၼႆႉ ႁဝ်းၶႃႈ တေလႆႈပႂ်ႉဝႃႈ RCSS တေႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း ၸွင်ႇၽွမ်ႉတႃႇတေပဵၼ်ႁႅင်းၵမ်ႉၸွႆႈ တၢင်းလင်ၶဝ်လႆႈႁိုဝ်ၼႆၼၼ်ႉ ၶႂ်ႈၽၢၵ်ႇထိုင် တိုၵ်းသူၼ်းထိုင် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၵူႈၸၢဝ်းၶိူဝ်း ဢၼ်တေတူၺ်းထိုင်လုမ်းလႃးပၼ်ႁဝ်းၶႃႈလႆႈၼၼ်ႉ မိူၼ်ၸိူင်ႉၼင်ႇ ၵူႈၸၢဝ်းၶိူဝ်းၼႂ်းမိူင်းတႆးၼႆႉ သိုၵ်းၸုမ်း RCSS ဢမ်ႇတွၼ်ႉမႅင်ႇၸႅၵ်ႇၽႄၸၢဝ်းၶိူဝ်းသေပွၵ်ႈ။ ၵူၺ်းၵႃႈ ဢၼ်မႅင်ႇၸႅၵ်ႇၽႄၸၢဝ်းၶိူဝ်းၼႆႉ တေပဵၼ်ၸၢဝ်းၶိူဝ်းဢွၼ်ႇလႄႈ သိုၵ်းမၢၼ်ႈၶဝ်ၵႂႃႇသူၼ်းၾႆး ႁႂ်ႈႁဝ်းၶႃႈပီႈၼွင်ႉ ႁႂ်ႈႁဝ်းၶႃႈပီႈၼွင်ႉ ၽိတ်းမေႃး ဢမ်ႇႁၼ်လီၵၼ်မႃးတႃႇသေႇ။ ပေႃးဝႃႈႁဝ်းၶႃႈ ၵွင်လင်ပႅတ်ႈသိုၵ်းမၢၼ်ႈ ႁဝ်းၶႃႈပီႈၼွင်ႉ ၶိုၼ်းမႃးဝၢႆႇၼႃႈၸူးၵၼ်သေ ဢဝ်လွင်ႈၵၢၼ်မိူင်းၵၢၼ်သိုၵ်း ဢုပ်ႇဢူဝ်းၵၼ် ၼိူဝ်ၽိူၼ်ပေႃးၼႆၸိုင် ၵူၼ်းမိူင်းႁဝ်းၶႃႈၵေႃႈ တိုၼ်းတေဢမ်ႇတုၵ်ႉၶ ၽဝၸၢတ်ႈပၢၼ် ၵူၼ်းလၢႆၸၢဝ်းၶိူဝ်းၵေႃႈ တေယူႇၸွမ်းၵၼ် ၼင်ႇမူၼ်ႈမူၼ်ႈသိူဝ်းသိူဝ်း။ ၵူၺ်းၵႃႈ ဢၼ်တီႈမၢၼ်ႈမႃးယွၵ်ႇဝွၼ်ႇ ဝႃႉၵေႃႈၵဝ်းထႅင်ႈတၢင်း မိူင်းယၢင်းၵေႃႈမၢၼ်ႈတွႆႇ မိူၼ်တိူင်ႇၼင်ႇ ပွတ်းႁွင်ႇၵေႃႈမၢၼ်ႈၵဝ်း ႁဝ်းႁႃးပီႈၼွင်ႉ လၢႆမူႇလၢႆၸုမ်း တႅၵ်ႇၵၼ်ႁဵတ်းသိုၵ်းၵဝ်ႇသိုၵ်းမႂ်း သမ်ႉဝႃႈတေတိုၵ်းလူင်ပွင်ၸိုင်ႈသိုၵ်းမၢၼ်ႈ ဢၼ်ဝႃႈၼၼ်ႉ ၵဝ်ၶႃႈပႄႉယိၼ်းလီၶႂ်ႈၶူဝ် လီၵူဝ်ႁူဝ်ၸႂ်သူ ၵူၼ်းလူင်ၽူႈဢွၼ်ႁူဝ် ဢမ်ႇမီးဢွၵ်းဢေႃတႄႉယဝ်ႉ။ ၵွပ်ႈပိူဝ်ႈသင် ၵဝ်ၵေႃႈၵျႃႉ မႂ်းၵေႃႈၶႅၼ်ႇ မိူဝ်ႈလဵဝ်ၼႆႉ ပေႃးပိူၼ်ႈတႅၼ်းတႄႉ မႂ်းၵေႃႈၵႃႈလႆႈမွပ်ႇႁူဝ်လူင်း မိူၼ်ၸိူင်ႉၼင်ႇ သိုၵ်းလွႆ မႅၼ်ႈႁႅၼ်ႇ ၵမ်းၼႆႉ မၢၼ်ႈတႅၼ်းဢမ်ႇမီးဢူၺ်းလီ မၼ်းၵေႃႈၵႃႈလႆႈၵူမ်ႈႁူဝ်ပၼ်မၢၼ်ႈၶိုၼ်းၵူၺ်း။ သင်ဝႃႈ ၵမ်းၼႆႉႁဝ်း မိူၼ်ၸိူင်ႉၼင်ႇလွႆတႆး မိူၼ်ၸိူင်ႉၼင်ႇၵူဝ်းၵၢင်ႉ ဝႃႉတႄႉ ၶဝ်တိုၼ်းဢမ်ႇၸႂ်ႈၸၢဝ်းၶိူဝ်းႁဝ်းယူႇယဝ်ႉ။ ၵူၺ်းၵႃႈပဵၼ်ၵူၼ်းဢၼ်ယူႇၼႂ်းၽႅၼ်ႇလိၼ်ႁဝ်းယူႇၼင်ႇၵဝ်ႇ။ ၵူၺ်းၵႃႈသိုၵ်းၶၢင်ဢမ်ႇမီး တႆးႁႃႉၼႆမီးယူႇ။ ၵူၺ်းၵႃႈႁဵတ်းသင်လႄႈ ႁဝ်းဢမ်ႇမႃးၽွမ်ႉႁူမ်ႈၵၼ်သေ မိူၼ်ၸိူင်ႉၼင်ႇသိုၵ်းလွႆမီး 1000၊ သိုၵ်းၶူဝ်းၶဵဝ်မီး 1000၊ သိုၵ်းၶူဝ်းလၢႆးမီး 1000၊ ႁဝ်းသၢမ်ၸုမ်းမႃးၽွမ်ႉႁူမ်ႈၵၼ်သေ တႃႇတေတိုၵ်းလိုပ်ႈပႅတ်ႈသိုၵ်းမၢၼ်ႈ ၽူႈၶႂၢၵ်ႈၼႃႈတီႈလႄႈ ႁဝ်းတေတိုၵ်းပႅတ်ႈၸုမ်းမိူင်း ၸုမ်းၵျႃးၽႅၼ်ႉမိူင်းၶႄႇ ဢၼ်မႃးတဝ်ယူႇၼႂ်းမိူင်းတႆးၼႆႉ ႁဵတ်းၼႆတႄႉ ၵဝ်ၶႃႈႁၼ်ထိုင်ဝႃႈ ပဵၼ်ၵူၼ်းဢၼ်ၵတ်ႉၶႅၼ်ႇလႄႈ ပဵၼ်ၵူၼ်းၽူႈဢွၼ်ႁူဝ် ဢၼ်လူင်ႉလႅၼ်ႇၵၢၼ်သိုၵ်းၵၢၼ်မိူင်းတႄႉတႄႉယဝ်ႉ။ ၵဝ်ၶႃႈတႄႉ ဢမ်ႇၸႂ်ႈၵူၼ်းတႆး၊ ၵဝ်ၶႃႈပဵၼ်ၸၢဝ်းၶိူဝ်းလွႆ။ ၵူၺ်းၵႃႈ မိူဝ်ႈဢၼ်တၢင်းၵဝ်ၶႃႈယၢမ်ႈယူႇပွတ်းၵျွၵ်ႉမႄးၼႆႉ ၵူၺ်းၵႃႈၵမ်းလိုၼ်းသုတ်းမႃး ၶဝ်ၼႄဝႃႈၵဝ်ၶႃႈပဵၼ်ၸႂ်ၶူဝ်းလၢႆးၼႆသေ ၶဝ်ၸွမ်းႁႃတီႉၺွပ်းၵဝ်ၶႃႈ။ မိူဝ်ႈလဵဝ်တႄႉ လႆႈပၢႆႈထိုင်မိူင်းထႆးယဝ်ႉ။ တေဢမ်ႇလၢတ်ႈလွင်ႈၼႆႉၵေႃႈ သမ်ႉပေႉမႃးၶူမ်းတီႈသူပ်းၼႃႇလႄႈ ယွၼ်းၽၢၵ်ႇထိုင်ၸၢႆးဝၼ်း ပၼ်တၢင်းႁၼ်ၵႂႃႇ တႃႇလွင်ႈၵၢၼ်ၶၢဝ်ႇငၢဝ်းပၼ်ဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈပဵၼ်လွႆသေတႃႉ ၶႃႈၵေႃႈႁၵ်ႉၽႅၼ်ႇလိၼ်တႆး။ ၵူၺ်းၵႃႈပၵ်းပိူင်ဢၼ်ၸုမ်းဝၢၼ်ႈႁႆး ၸုမ်းဝႃႉ ၸုမ်းၵူဝ်းၵၢင်ႉ ၸုမ်းလွႆႁဝ်း ႁဵတ်းတေႃႇပီႈၼွင်ႉၸၢဝ်းၶိူဝ်းတႆး ၼႂ်းၸႄႈဝဵင်းသီႇပေႃႉ ဢၼ်ႁႅမ်တၢႆလူလၢႆၼၼ်ႉ ၶႃႈႁဝ်းသဵတ်ႈလၢႆၼႃႇ။ ဢၼ်ပဵၼ်သိုၵ်းတႆး RCSS ဢမ်ႇယၢမ်ႈႁႅမ်ၵူၼ်းမိူင်း ဢမ်ႇယၢမ်ႈႁႅမ်ၽၵ်းၵႃႇၵူၼ်းမိူင်း ပီႈၼွင်ႉလွႆတၢႆသေပွၵ်ႈ။ ဢၼ်ၼႆႉ ၶႃႈယုမ်ႇယမ်တဵမ်ႁူဝ်ပၢၵ်ႇ။ ၵူၺ်းၵႃႈ ဢၼ်သိုၵ်းလွႆ ႁႅမ်တၢႆပီႈၼွင်ႉတႆး ၺွပ်းၵၢဝ်ႇၼႄဝႃႈပဵၼ်သိုၵ်းၶူဝ်းလၢႆးၼႆႉ ၼပ်ႉႁူဝ်သိပ်းမၼ်းၵွၼ်ႇၶႃႈဢေႃႈ။ ဢၼ်ၼႆႉ ၸၢႆးဝၼ်း ယႃႇဢဝ်ၸိုဝ်ႈသဵင်ၶႃႈဢွၵ်ႇလႃးလႃး။ ပေႃးဝၼ်းတၢင်းၼႃႈ သင်ဝႃႈမီးၶၢဝ်းယၢမ်း ၶႃႈတေတႅမ်ႈသေ သူင်ႇပၼ်ၸၢႆးဝၼ်းထႅင်ႈၶႃႈ။ ယိၼ်းၸူမ်းမႂ်ႇသုင်ၼႆၶႃႈ။ ဢေႃႈ ၼႆဝႃႈႁိုဝ်ၶႃႈၼၼ်ႉ ပွင်ႇဝႃႈၸိူင်ႉႁိုဝ်ၼႆ ထွမ်ႇဢဝ်လီလီၶႃႈၼေႃႈ။ ထွမ်ႇတူၺ်းလီလီ ယဝ်ႉၵေႃႈ ထွမ်ႇတူၺ်းၵတ်းၵတ်း။ ဢၼ်ၼႆႉတႄႉ ပွင်ႇဝႃႈ ပွတ်းႁွင်ႇပဵၼ်ႁိုဝ် မိူဝ်ႈပၢၼ်ၼၼ်ႉ ၶဝ်ၼႄဝႃႈ မၼ်းၸဝ်ႈပဵၼ်ၸႂ်ၶူဝ်းလၢႆးၼႆ ၽၢႆႇပီႈၼွင်ႉလွႆၶဝ် မႃးလမ်းႁႃၺွပ်းလႄႈ လႆႈပၢႆႈထိုင်ႁွတ်ႈမိူင်းထႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉလွႆႁဝ်းၶႃႈ ဢၼ်ၵိုၵ်းၼမ်ႉလိၼ်ႁိၼ်ၽႃ မိူင်းတႆးႁဝ်းၶႃႈ မႃးၸွမ်းၵၼ်ၼႆၶႃႈ။ ဢၼ်ၼႆႉၵေႃႈ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။